ပၢင်ၸၢင်ႈၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢၢၼ်ႇယွတ်ႈထမ်းဢၼတ်ႉတၼႆႉၼႆႉ ပဵၼ်တွၼ်ႈၶၢဝ်းယၢမ်း ဝၢႆးမူင်း တေႃႇထိုင် ဝၢႆး 3 မူင်း တီႈပုတ်ႉထသႃႇသၼႃႇ 2568 ဝႃႇ လိူၼ် 10 မႂ်ႇ 4 ၶမ်ႈ။ ပီၶရိတ်ႉ 2024 ဝၼ်းထီႉ 6 လိူၼ် 9။ ၼႂ်းသပ်းလႅင်းတွၼ်ႈၵၢၼ် လၢႆးဝႆႉဝၢင်းၸႂ် လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ တွၼ်ႈဝၢႆးဝၼ်းၼႆႉၼႆႉ ၼႃႇ ႁဝ်းတေသႂ်ႇႁူဝ်ၶေႃႈမၼ်းဝႃႈ ၼိပ်ႉပၢၼ်ႇ လေႃးၵီႇလႄႈ ၼိပ်ႉပၢၼ်ႇ လေႃးၵုတ်ႉတရႃႇ ႁွင်ႉဝႃႈ ၼိပ်ႉပၢၼ်ႇ ဢၼ်ၵႅတ်ႇလႄႈ ဢၼ်တႄႉ။ ၵေႃႈ ဢွၼ်တၢင်း မိူဝ်ႈႁဝ်းယင်းပႆႇ ႁႃႁၼ်ယွတ်ႈထမ်းဢၼတ်ႉတလႆႈ ဢွၼ်တၢင်းတိူဝ်းၼၼ်ႉၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ဢၼ်ၼႆႉ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းသမ်ႉၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း ၽိၼမိတ်ႉတ။ သင်ဝႃႈသဵၼ်ႈတၢင်းသၢႆၵၢင်ၼၼ်ႉၼႆ ဢမ်ႇၶဵင်ႈပူၼ်ႉတီႈၼႃႇ ဢမ်ႇယွၼ်ႇယၢၼ်းပူၼ်ႉတီႈၼႃႇ ဢၼ်ဢမ်ႇၶဵင်ႈပူၼ်ႉတီႈ ဢၼ်ဢမ်ႇယွၼ်ႇယၢၼ်းပူၼ်ႉတီႈၼၼ်ႉ ပဵၼ်သင် ပဵၼ်ပိင်ႇၺႃႇ။ ဢဝ်ပိင်ႇၺႃႇဢွၼ်ႁူဝ် ပေႃးဢဝ်သတိ သမႃႇထိဢွၼ်ႁူဝ်ၼႆႉ ပေႃးၶဵင်ႈၵေႃႈ မၼ်းၶဵင်ႈပူၼ်ႉ ပေႃးယၢၼ်းၵေႃႈ မၼ်းယၢၼ်းပူၼ်ႉၼၼ်ႉၼႃႇ။ တႄႇပေႃးဢဝ်သတိဢွၼ်ႁူဝ်ၼႆႉၵေႃႈ မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႇၸွမ်းၵူၼ်ႈဝူဝ်းၼၼ်ႉၼႃႇ။ ပေႃးဢဝ်သမႃႇထိဢွၼ်ႁူဝ်ၼႆႉၵေႃႈ မၼ်းမိူၼ်ၼင်ႇဝူဝ်းၼၼ်ႉၼႃႇ မၼ်းၶႂ်ႈၵိုတ်း ၶႂ်ႈလိုဝ်ႈ ၶႂ်ႈၸိုဝ်ႈၵႂႃႇ ဢဝ်ၵႃႈဝႃႈၵႃႈပဵၼ်။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉၵေႃႈ မိူၼ်ၼင်ႇၵူၼ်းႁေႃႈမၼ်းၼႃႇ ၸိင်းၸိူၵ်ႈမၼ်းၼႆႉ ယၢပ်ႇၶွၼ်ႉဝႆႉလီလီ ၼၼ်ႉႁွင်ႉဝႃႈ မၸ်ႉၸျိမ သဵၼ်ႈတၢင်းသၢႆၵၢင်။ ၵူၺ်းၵႃႈ ႁဝ်းတေလႆႈမီးပဝ်ႉမၢႆ တေလႆႈမီးလွင်ႈတၢင်းႁဵတ်းငၢၼ်း ၶဝ်ႁွင်ႉဝႃႈ သၼ်ႇတ လွင်ႈတၢင်းဢဵၼ်းဢၢၼ်း ႁိုဝ်ဝႃႈ ဢထိထၢၼ်ႇၶွင်ႁဝ်းၼၼ်ႉ ဢၼ်ၼႆႉပဵၼ်ၶေႃႈလမ်ႇလွင်ႈ လူၺ်ႈၵူၼ်းသဵင်ႈသဵင်ႈ။ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈဢၼ်ႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၶဝ်ႈပဵၼ်ဢွၵ်ႇလု ပဵၼ်လုပွင်း ၵိူတ်ႇလႅပ်ႈတၢႆၼႆႉ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း။ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ မၼ်းမီးႁႄႉဢၼ်ႁႂ်ႈၸိူဝ်းလွင်ႈ တီႈဝႃႈပဵၼ်ႁဝ်း မီးႁဝ်း ဢၼ်ဝႃႈၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မၼ်းၵိူင်းၵၼ်မႃး ၵူႈမိူဝ်ႈ ၵူႈၶိင်ႇ ၵူႈၶၢဝ်းယၢမ်း ၸမ်ၽင်ႇမႃး မၼ်းတေၵူၼ်ႇ တေလူႉ တေပင်း တေၵွႆ မိူဝ်ႈလႂ်ၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ် ဢၼ်ႁႂ်ႈၸိူဝ်းလွင်ႈ တီႈဢၼ်ဝႃႈပဵၼ်ၶွင်ႁဝ်း မီးႁဝ်းတႄႉၼၼ်ႉ ၸွင်ႇဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ။ ၵပ်းၵၢႆႇလူၺ်ႈလွင်ႈၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵူၺ်းဝႃႈ ပေႃးမၼ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ တီႈၵူၺ်းဝႃႈ ၸႂ်ၼႆႉ မၼ်းတိုၼ်းတေပိဝ်ဢႃႈ။ ယူႇၵႃႈဝႃႈၵႃႈပဵၼ်ဢႃႈ၊ ၵမ်းဝူၼ်ႉတၢင်းလင်ဢႆႈ ၵမ်းဝူၼ်ႉတၢင်းၼႃႈဢႆႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ဢႆႈ။ တၢင်းလင်တီႈဢၼ်ပူၼ်ႉမႃးၼၼ်ႉၼႆၵေႃႈ မၼ်းပိူင်ႈမိူၼ်ၼင်ႇၵူၼ်းတၢႆ၊ တၢင်းၼႃႈတီႈဢၼ်ယင်းပႆႇထိုင်ၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း။ ဢၼ်ႁၼ်ယူႇဢမ်ႇဝူၼ်ႉ ဝူၼ်ႉယူႇဢမ်ႇႁၼ်ၼၼ်ႉၼႆၵေႃႈ မၼ်းပိူင်ႈမိူၼ်ၼင်ႇၵူၼ်းတႃဝွတ်ႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၸႂ်ၼႆႉ ယင်းပေႃးဢမ်ႇထိုင်လႆႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ် ယွၼ်ႉပိူဝ်ႈသင်ၼႆ ယွၼ်ႉဝႃႈ ၸႂ်ၶွင်ႁဝ်းၼၼ်ႉၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆႉ ၵေႃႉလႂ်ၵေႃႈၸိူဝ်း၊ ဢၼ်တုၵ်ႉၶၼၼ်ႉၼႆႉ ၵေႃႉလႂ်ၵေႃႈၵူဝ် ဢမ်ႇၶႂ်ႈထူပ်းၶႂ်ႈၺႃးမၼ်း။ ၵမ်းၼႆႉ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵိူဝ်ႇၵေႃႈယဝ်ႉ ယႃႇပေၵူဝ်၊ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵိူဝ်ႇၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵိူဝ်ႇၼႆၵေႃႈယဝ်ႉ ယႃႇပေၶၢၼ်ႉ။ တုၵ်ႉၶၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ၊ သုၶၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ၊ ဢုပဵၵ်ႉၶႃႇၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ ပဵၼ်ဢၼတ်ႉတ။ ၼႆႉ ႁဝ်းပေႃးမေႃၽႃႇမေႃဝၢင်း ပဵၼ်တွၼ်ႈပဵၼ်တွၼ်ႈၵႂႃႇ၊ မႃးလွင်ႈတူဝ်ၵေႃႈဝၢင်းတူဝ်၊ မႃးလွင်ႈၸႂ်ၵေႃႈဝၢင်းၸႂ်၊ မႃးလွင်ႈၸဵပ်းၼၼ်ႉၵေႃႈဝၢင်းၸဵပ်း။ ဢမ်ႇၸႂ်ႈဝႃႈ ဝၢင်းတီႈလႂ်တီႈၼိုင်ႈ၊ ပေႃးဝၢင်းတီႈလႂ်တီႈၼိုင်ႈၼႆႉ မိူၼ်ဢၼ်ႁဝ်းႁေႃးမႃး မိူဝ်ႈၵၢင်ၼႂ်မိူဝ်ႈၸဝ်ႉၼၼ်ႉၼႃႇ။ ပေႃးႁဝ်းၵႂႃႇဝၢင်းတီႈလႂ်တီႈၼိုင်ႈ ႁဝ်းယၵ်ႉတူၺ်းသၽႃႇဝပဵၼ်လူႉ မၼ်းပဵၼ်ဢၼိၸ်ႉၸ မၼ်းပဵၼ်ပဵၼ်လူႉလူႉ မၼ်းမၼ်ႈၵိုမ်း။ ၼႆႉ ၵူၺ်းၵႃႈ ပေႃးႁဝ်းထၢင်ႇဝႃႈ ပေႃးႁဝ်းၵႂႃႇယၵ်ႉတူၺ်းတီႈ ဢၼ်လႂ်သေဢၼ်ၼၼ်ႉ ၼႂ်းတူဝ်ႁဝ်းၼၼ်ႉ သင်ဝႃႈမၼ်းႁၢႆၵႂႃႇ ၶဝ်ႁွင်ႉဝႃႈ သၽႃႇဝပဵၼ်လူႉ မၼ်းပဵၼ်ဢၼိၸ်ႉၸ။ ၼႂ်းသၽႃႇဝပဵၼ်လူႉ တီႈမၼ်းပဵၼ်ဢၼိၸ်ႉၸၼႆႉ ပေႃးဝႃႈမၼ်းႁၼ်ဢၼိၸ်ႉၸ သၽႃႇဝပဵၼ်လူႉၼႆႉ မၼ်းႁူႉၸၵ်းတုၵ်ႉၶတိူဝ်ႉ၊ ဢၼတ်ႉတပဵၼ်ႁိုဝ်ၵေႃႈ ယင်းတိုၵ်ႉၵႆယူႇ။ ၵူၺ်းၵႃႈ မၼ်းတေမီးလွင်ႈတၢင်းသမႃႇတိထိ၊ ၵူၺ်းၵႃႈ သမႃႇတိထိၼႆႉ မၼ်းပႆႇတဵမ်လီတိူဝ်ႉ၊ မၼ်းမီးၵႃႈၼၼ်ႉၵူၺ်း။ ယၵ်ႉဢၼ်ပဵၼ်လူႉၼႃႇ တႄႉဝႃႈ ယၵ်ႉႁႂ်ႈမၼ်းလူႉ မၼ်းၵွႆၵႂႃႇၼၼ်ႉ မၼ်းယဝ်ႉတီႈဢၼ်ပဵၼ်လူႉတိူဝ်ႉ။ ၵေႃႈၼႆ ပေႃးဝႃႈမၼ်းႁၼ်သၽႃႇဝ တီႈဢၼ်မၼ်းၸဵပ်းသႅပ်ႇမႆႈၵႅၼ်ႇယူႇၼၼ်ႉ ပေႃးႁၼ်တုၵ်ႉၶ မၼ်းတေၶႃႈသတ်းတတ်းပႅတ်ႈ၊ မၼ်းတေႁူႉဢၼ်ထိုင်ဝႃႈ ပဵၼ်သၵ်ႉၵႃႇယတိတ်ႉထိၼႆႉ။ ၸွင်ႇဝႃႈ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼၼ်ႉ ပေႃးဝႃႈမၼ်းတဵမ်မႃးယဝ်ႉၼႆ ပိူၼ်ႈႁွင်ႉဝႃႈပဵၼ်သမႃႇတိတ်ႉထိ။ လွင်ႈတၢင်းႁၼ်ၼႆႉ မၢၼ်ႇမႅၼ်ႈ၊ ၵူၺ်းၵႃႈ လွင်ႈတၢင်းဝူၼ်ႉၼႆႉ ယင်းပႆႇမၢၼ်ႇမႅၼ်ႈတိူဝ်ႉ။ ပေႃးဝႃႈမိူဝ်ႈလႂ်ၼႆႉ မၼ်းပဵၼ်ဢၼတ်ႉတတိူဝ်ႉၼႆႉ မၼ်းပႆႇႁၼ်ဢၼတ်ႉတတိူဝ်ႉၼႆၸိုင် ၸွင်ႇဝႃႈ ပေႃးႁၼ်ဢၼိၸ်ႉၸ ဢမ်ႇႁၼ်တုၵ်ႉၶ၊ ဢၼတ်ႉတဢမ်ႇႁၼ်။ ပေႃးဝႃႈႁၼ်တုၵ်ႉၶၼႆ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်၊ ၵူၺ်းၵႃႈ ဢၼတ်ႉတဢမ်ႇႁၼ်။ ၵူၺ်းၵႃႈ ပေႃးႁၼ်ဢၼတ်ႉတၼႆၸိုင် ဢတ်ႉတၵေႃႈႁၼ် ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်။ ၸွင်ႇဝႃႈ မၼ်းယဝ်ႉတီႈဢၼတ်ႉတသဵင်ႈသဵင်ႈ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၸၢင်ႈၵႂႃႇၺႃးၼိပ်ႉပၢၼ်ႇ ၼိပ်ႉပၢၼ်ႇဢတုၼၼ်ႉၼႃႇ ၼိပ်ႉပၢၼ်ႇၵႅၵ်ႉၼၼ်ႉၼႃႇ။ မၢင်ၽဝ်ႇမၢင်ပွၵ်ႈ မၼ်းၸဵပ်းမႃးတီႈၶႃလႄႈသင် ၸဵပ်းမႃးတီႈႁူဝ်လႄႈသင် ၸဵပ်းမႃးတီႈတူဝ်လႄႈသင် ႁဝ်းသမ်ႉၵႂႃႇယူႇၸမ်ၸမ်မၼ်းၼႆလႄႈ ယၵ်ႉမၢတ်ႈတူၺ်း မၢတ်ႈမၢတ်ႈမၢႆမၢႆ တွင်းတွင်း ၸိုဝ်ႈၸိုဝ်ႈၸမ်ၸမ် မၼ်းပဵၼ်သတိဢဝ်ၼႃႇ။ ဢဝ်သတိမၢတ်ႈမၢႆၸွမ်းၵူႈၵမ်း ၵူႈၵမ်းၼႆ ၵေႃႈၼႆ မၼ်းလူႉႁႃႉ လူႉ။ ပေႃးဝႃႈမၼ်းလူႉၵႂႃႇယဝ်ႉၼႆ ၼႆႁွင်ႉဝႃႈ ဝေႇတၼႃႇလူႉၼၼ်ႉၼႃႇ ပဵၼ်လူႉသုတ်း ၼႆႉ တတ်းပုတ်းၼႆႉၼႃႇ တတ်းပုတ်းသင်တႄႉၵေႃႈ ဢမ်ႇႁူႉၼႃႇ။ ပေႃးဝႃႈတတ်းပုတ်းၼႆၵေႃႈ ပိူၼ်ႈႁွင်ႉဝႃႈဢၼ်ၼၼ်ႉ မၼ်းဢမ်ႇၸႂ်ႈဝႃႈ တတ်းပုတ်းၵိလေႇသႃႇၼင်ႇၵဝ်ႇ။ ပေႃးဢဝ်ၼႆႉၼႃႇ ဢၼိၸ်ႉၸ ပိူင်ၼိုင်ႈပိူင်လဵဝ် တူၺ်းသၽႃႇဝပဵၼ်ပိူင်ၼိုင်ႈပိူင်လဵဝ် ပဵၼ်ဢၼိၸ်ႉၸ ဢၼ်ၼိုင်ႈဢၼ်လဵဝ်ၵူၺ်းၼႆတႄႉ မၼ်းမေႃလူႉၼင်ႇၵဝ်ႇ။ ၵူၺ်းၵႃႈ လွင်ႈတၢင်းလူႉတီႈမၼ်းပဵၼ်ယူႇၼႆႉ မၼ်းယင်းတိုၵ်ႉမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း၊ မၼ်းပဵၼ်သင်ႇၶႃႇရယူႇ လွင်ႈတၢင်းပဵၼ်လူႉၼၼ်ႉ။ သင်ႇၶႃႇရၼႆႉ မၼ်းမီးသွင်ပိူင်၊ သင်ႇၶႃႇရပၢႆးဝူၼ်ႉလႄႈ သင်ႇၶႃႇရပၢႆးပရမတ်ႉ။ သင်ႇၶႃႇရပၢႆးဝူၼ်ႉၼႆၵေႃႈ မၼ်းဝူၼ်ႉလွင်ႈတႂ်ႈလွင်ႈၼိူဝ်၊ ဝူၼ်ႉဢတိတ်ႉၵႃႇလပူၼ်ႉမႃးလႄႈသင်၊ ဢၼႃႇၵၢတ်ႈတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉလႄႈသင်၊ ဝူၼ်ႉယူႇၼႂ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉလႄႈသင်၊ ဢၼ်ၼႆႉတိုၵ်ႉဝႃႈပဵၼ်သင်ႇၶႃႇရယူႇ၊ မၼ်းယင်းပႆႇပူၼ်ႉၼႂ်းၶၼ်ႇထႃႇႁႃႈပိူင်တိူဝ်ႉ။ ၵေႃႈၼႆ ပေႃးဢဝ်ၼႂ်းပရမတ်ႉဝႃႈ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွၼ်ႈၼႂ်းသၢၼ်ၼႆႉ ပေႃးႁဝ်းၵႂႃႇယၵ်ႉၵမ်းလႂ်ၼႆၵေႃႈ လူႉပႅတ်ႈ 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 ၼၼ်ႉ ပိူၼ်ႈႁွင်ႉဝႃႈပဵၼ်သင်ႇၶႃႇရၼထၢတ်ႈ။ မၼ်းယင်းတိုၵ်ႉမီးသင်ႇၶႃႇရ၊ ပေႃးပဵၼ်ၶၼ်ႇထႃႇၵေႃႈ ယင်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸယူႇ။ တုၵ်ႉၶပဵၼ်ႁိုဝ် ယင်းပႆႇႁူႉတိူဝ်ႉ။ ဢၼ်ႁဝ်းယၢမ်ႈလႆႈဢၼိၸ်ႉၸ ယၢမ်ႈယၵ်ႉသၽႃႇဝပဵၼ်လူႉမႃးၼႆႉ မၼ်းလႆႈမွၵ်ႈၵႃႈၼၼ်ႉၵူၺ်း။ တုၵ်ႉၶပဵၼ်ႁိုဝ် ႁဝ်းပႆႇပွင်ႇတိူဝ်ႉ။ ဢၼ်ၼႆႉမၼ်းၵေႃႈၸၢင်ႈပဵၼ်ၼိပ်ႉပၢၼ်ႇဢတု။ ပေႃးဝႃႈတူဝ်မၼ်းလူႉၵႂႃႇယဝ်ႉၼႆၵေႃႈ မၼ်းၵႂႃႇယူႇဝႆႉတီႈၼိုင်ႈတီႈၼိုင်ႈ မၼ်းဝဝ်ဝႆႉတီႈလႂ်တီႈၼိုင်ႈ တၢင်းၼႆႉမၼ်းတေဢိမ်ႇလုပ်ႈဢႃႈ။ ပေႃးဝႃႈမၼ်းဢိမ်ႇလုပ်ႈယဝ်ႉၼႆၵေႃႈ မၼ်းတေၵႂႃႇပဵၼ်သင်လႃႇ ပဵၼ်ရူႇပ။ ပေႃးလပ်းလုပ်ႈလႆႈပဵၼ်ရူႇပ ပေႃးလပ်းၼၢမ်ႇလႆႈပဵၼ်ဢရူႇပ။ ၵမ်းၼႆႉ ပေႃးဝႃႈမၼ်းပူၼ်ႉတူဝ်ၵႂႃႇယဝ်ႉၼႆၸိုင် မႃးယၵ်ႉတီႈၸႂ်။ ယွၼ်ႉပိူဝ်ႈၸႂ်ၼႆႉ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ မိူဝ်ႈႁူဝ်လူႇၼႆႉ ႁဝ်းယုမ်ႇဝႃႈ ယွၼ်ႉပိူဝ်ႈၶႃႁဝ်းၼႆႉၼႃႇ ပေႃးႁဝ်းယၵ်ႉၵႂႃႇယဝ်ႉ ႁဝ်းလူႉၵႂႃႇ ႁဝ်းၵေႃႈထၢင်ႇဝႃႈမၼ်းပဵၼ်ၼိပ်ႉပၢၼ်ႇ ထၢင်ႇဝႃႈလႆႈၼိပ်ႉပၢၼ်ႇယဝ်ႉ ထၢင်ႇဝႃႈလႆႈတြႃးယဝ်ႉ။ မၼ်းတိုၵ်ႉပဵၼ်ဢတ်ႉတၼွၼ်းလပ်းယူႇ၊ မၼ်းပဵၼ်ၼိပ်ႉပၢၼ်ႇလေႃးၵ မၼ်းဢမ်ႇၸႂ်ႈပဵၼ်ၼိပ်ႉပၢၼ်ႇၼႂ်းလေႃးၵုတ်ႉတရ။ မၼ်းယင်းမီးသင်ႇၶႃႇရ လွင်ႈတၢင်းဝူၼ်ႉထတ်းသတ်းပွင်ၵႂႃႇ လွင်ႈတၢင်းတီႈဢၼ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ မၼ်းယင်းတိုၵ်ႉမီးယူႇ၊ မၼ်းယင်းတိုၵ်ႉမီးဢတိတ်ႉၵႃႇလ မၼ်းယင်းတိုၵ်ႉမီးဢၼႃႇၵတ်ႉတၢင်းၼႃႈ။ ၼႂ်းဢၼ်လိုၵ်ႉလိုၵ်ႉမၼ်းၼၼ်ႉ မၼ်းတိုၵ်ႉၵႂႃႇၼွၼ်းလပ်းဝႆႉ တိုၵ်ႉလိုၵ်ႉဝႆႉယူႇၼၼ်ႉ။ မၼ်းပဵၼ်လႆႈၸိူင်ႉၼၼ်။ ၵမ်းၼႆႉ မၼ်းသမ်ႉထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးတီႈၸႂ်ၼႆ။ မၢင်ပွၵ်ႈၼႆႉ ႁဝ်းၵႆႉယုမ်ႇၽိတ်းၵၼ်ဝႃႈ ၼိပ်ႉပၢၼ်ႇ ၸႂ်ဢၼ်ဝႃႈၼႆႉ မၼ်းမီးတီႈၼႃႈဢူၵ်းႁဝ်းၼႆႉၼႆ မၼ်းဢမ်ႇၸႂ်ႈ။ မၼ်းဢမ်ႇမီးတီႈၼႃႈဢူၵ်း။ ႁဝ်းသမ်ႉထၢင်ႇဝႃႈ မၼ်းမီးတီႈၼႃႈဢူၵ်း။ ၵမ်းၼႆႉ ပေႃးႁဝ်းၵႂႃႇယၵ်ႉၼႆ မိူဝ်ႈႁူဝ်လူႇၼႆႉ ပဵၼ်ၵွၼ်ႈဝႆႉဢႃႈ။ ပေႃးႁဝ်းယၵ်ႉၵႂႃႇယၵ်ႉမႃး ယၵ်ႉၵႂႃႇယၵ်ႉမႃး မၢတ်ႈမၢတ်ႈမၢႆမၢႆတွင်းတွင်း လၢႆးဢၼ်ႁဝ်းႁဵတ်းယူႇၼႆႉၵေႃႈ မၼ်းပေႃးပဵၼ်သတိဢွၼ်ႁူဝ်ၼႃႇ မၼ်းဢမ်ႇၸႂ်ႈပဵၼ်ပိင်ႇၺႃႇလူး။ ဢၼ်ၼၼ်ႉၼႃႇ ႁႂ်ႈတွင်းဝႆႉဝႃႈ ပေႃးမိူဝ်ႈလႂ်လႄႈ ဢဝ်သတိဢွၼ်ႁူဝ်ၼႆႉ မၼ်းပဵၼ်ၵိုင်ႇၵၢင်ၶွင်သမထလႄႈဝိပသ်သၼႃႇ။ မၼ်းၸၢင်ႈပွၵ်ႈၶိုၼ်းၵႂႃႇပဵၼ်သမထၼႆႉ မၼ်းပဵၼ်ဝိပသ်သၼႃႇ။ ၵွပ်ႈပိူဝ်ႈမၼ်းတေၵေႃႇၵိူတ်ႇႁႂ်ႈပဵၼ်သမ်ႇမႃႇၼႆႉ မၼ်းယင်းပႆႇပဵၼ် မၼ်းတိုၵ်ႉတေၵေႃႇၵိူတ်ႇႁႂ်ႈပဵၼ်သမ်ႇမႃႇတိတ်ႉထိၵူၺ်း။ လွင်ႈတၢင်းႁၼ်ၼိုင်ႈလႄႈ ႁဝ်းတေႁၼ်ၽိတ်း ဢမ်ႇႁၼ်ၽိတ်းၼၼ်ႉၼႆၵေႃႈ ႁိုင်ပေႃးႁၼ်မၢၼ်ႇမႅၼ်ႈမႃးၵႃႈၼၼ်ႉၵူၺ်း။ ၵူၺ်းၵႃႈ လွင်ႈတၢင်းတႅပ်းတတ်းသိၼ်ၸႂ်ဝႃႈ မၼ်းဢုပ်ႉပိူင်ႇလႆႈတႄႉၼႆ ယင်းပႆႇထိုင်တွၼ်ႈၼၼ်ႉတိူဝ်ႉ။ ပေႃးဝႃႈဢဝ်သတိဢွၼ်ႁူဝ်ၼႆႉ မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ ႁဝ်းသမ်ႉထၢင်ႇဝႃႈ မၼ်းမီးတီႈမၢၵ်ႇႁူဝ်ၸႂ်။ ပေႃးၵႂႃႇတူၺ်းတီႈမၢၵ်ႇႁူဝ်ၸႂ် ပေႃးႁဝ်းတူၺ်းလႆႈတူၺ်းလႆႈၼႆ မၼ်းတေၵွႆႈၵွႆႈလဵၵ်ႉလူင်း လဵၵ်ႉလူင်း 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 တေႃႇထိုင်ပေႃးႁၢႆပပ်ႉၼႆၵႂႃႇ ႁၢႆၵႂႃႇ ႁူဝ်ၸႂ်ၼႆႉၵေႃႈ မေႃႁၢႆ။ ၵမ်းၼႆႉ ပေႃးမၼ်းႁၢႆမႃးၼႆၼႆႉ ဢၼ်ႁူႉႁဝ်းၼႆႉ မၼ်းၵေႃႈယူႇဝႆႉလိုၵ်ႉလိုၵ်ႉတီႈၼိုင်ႈ မၼ်းယင်းတိုၵ်ႉပဵၼ်မႃႇၼယူႇ။ ဢၼ်ၼႆႉၵေႃႈ ႁွင်ႉဝႃႈပဵၼ်ၼိပ်ႉပၢၼ်ႇဢတုၼင်ႇၵဝ်ႇ။ ႁဝ်းထၢင်ႇဝႃႈ ႁဝ်းယၵ်ႉၸႂ်ၼႆႉ ၶၢတ်ႇပႅတ်ႈယဝ်ႉဢႃႈ၊ ႁဝ်းထၢင်ႇဝႃႈ ႁဝ်းယၵ်ႉတူဝ်ၼႆႉ ၶၢတ်ႇပႅတ်ႈယဝ်ႉ၊ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီးပႅတ်ႈယဝ်ႉဢႃႈ။ ႁဝ်းထၢင်ႇဝႃႈ ႁဝ်းယၵ်ႉၸႂ်ၼႆႉ လူႉၵွႆပႅတ်ႈယဝ်ႉဢႃႈ။ ၵူၺ်းၵႃႈ ႁဝ်းတွင်းဝႆႉဝႃႈ မိူဝ်ႈႁဝ်းယၵ်ႉမၢတ်ႈမၢႆဝႆႉၼၼ်ႉ ၵွပ်ႈပိူဝ်ႈႁဝ်းဢဝ်ႁႅင်းသတိၼမ်ႁႃႉ။ ၵမ်ႈၼမ်ၼႆႉ ပေႃးဝႃႈမၼ်းၵႂႃႇယၵ်ႉတူၺ်း ၸွမ်းမၼ်းပူၼ်ႉတီႈၼႆႉ မၼ်းတေပဵၼ်သတိၵူၺ်း၊ မၼ်းဢမ်ႇပဵၼ်ပိင်ႇၺႃႇလႆႈ။ မႃးယၵ်ႉလွင်ႈတူဝ်ၵေႃႈယဝ်ႉ ယၵ်ႉလွင်ႈၸႂ်ၵေႃႈယဝ်ႉ မၼ်းတိုၵ်ႉပဵၼ်သတိဢွၼ်ႁူဝ်တိၵ်းတိၵ်းၼၼ်ႉၼႃႇ။ ပေႃးမိူဝ်ႈလႂ်မၼ်းမီးလွင်ႈတၢင်းတႅပ်းတတ်းၼႆၼႆႉ မၼ်းပႆႇပဵၼ်ၺၢၼ်ႇပိင်ႇၺႃႇတိူဝ်ႉ၊ မၼ်းၵေႃႈသမ်ႉထၢင်ႇဝႃႈပဵၼ်ၼိပ်ႉပၢၼ်ႇ။ ထၢင်ႇဝႃႈ ပေႃးလပ်းရုပ်ႈလႆႈၼႆၵေႃႈ ပဵၼ်ရူႇပ၊ လပ်းၼၢမ်ႇလႆႈၼႆၵေႃႈ ပဵၼ်ဢရူႇပ။ ပေႃးမိူဝ်ႈလႂ်လႄႈ လပ်းၶၼ်ႇထႃႇလႆႈၵွၼ်ႇၼႃႇ ၸင်ႇတေပဵၼ်ဢရိယႃႇ ဢၼ်ဝႃႈၼၼ်ႉ။ မၼ်းလုၵ်ႉတီႈလႂ်မႃး။ ၸင်ႇဝႃႈ ၼႂ်းသမထလႄႈ ဝိပသ်သၼႃႇ တီႈဢုၼ်ႇၶမ်းၽြႃးပဵၼ်ၸဝ်ႈႁဝ်းႁေႃးဝႆႉ တီႈပိူၼ်ႈဢဝ်ဢွၵ်ႇမႃးၼႂ်းပိတၵၢတ်ႈသၢမ်ၵွင် ပဵၼ်ၶေႃႈသင်ႇၵႂၢမ်းသွၼ်ၽြႃးပုတ်ႉထဝႃႇၸႃႇၼၼ်ႉၼႆႉၵေႃႈ မၼ်းမီးဝႆႉၼႂ်းသဢူပ်ႉ ၼႂ်းသမထလႄႈ ဝိပသ်သၼႃႇ။ ၸင်ႇဝႃႈ ပေႃးႁၼ်ဢၼိၸ်ႉၸ မၼ်းတေၵွႆႈၵွႆႈ မီးလွင်ႈတၢင်းႁၼ် မၢၼ်ႇမႅၼ်ႈမႃး။ ပေႃးဝႃႈမၼ်းႁၼ်တုၵ်ႉၶ မၼ်းတေ ထိမ်ႈပႅတ်ႈ သၵ်ႉၵႃႇယတိတ်ႉထိ။ ပေႃးဝႃႈမၼ်းႁၼ်ဢၼတ်ႉတၼႆႉ မၼ်းတေတတ်းပႅတ်ႈဢတ်ႉတလႆႈ။ ဢၼ်မၼ်းလုၵ်ႉမႃးတီႈၼႂ်းသမထလႄႈ ဝိပသ်သၼႃႇ။ ယဝ်ႉၵေႃႈ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆၼႆႉ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးဢဝ်သတိဢွၼ်ႁူဝ် မၢတ်ႈမၢႆတွင်းၸွမ်းၵူႈၵမ်းၵမ်း ၶႂ်ႈမၼ်းလူႉ ၶႂ်ႈမၼ်းၵွႆ ၵွပ်ႈပိူဝ်ႈ ဢၼ်မၼ်းၸဵပ်းယူႇတီႈၶႃၼႆႉ ၵမ်းၼႆႉ ပေႃးႁဝ်းၵႂႃႇၸမ်မၼ်းပူၼ်ႉၼႃႇၼႆ သမ်ႉသၼ်ႇဢႃႈ။ ဢၼ်ၼႆႉ ႁႂ်ႈတွင်းဝႆႉၵမ်းလဵဝ်ဝႃႈ ဢၼ်မၼ်းသၼ်ႇၼႆႉ ယွၼ်ႉပိူဝ်ႈဝႃႈ ႁဝ်းၵႂႃႇၸမ်တူၼ်ႈမၼ်း ႁဝ်းသၼ်ႇၼႆႉ မၼ်းသၼ်ႇ။ ႁဝ်းဢမ်ႇဢဝ်ဝႆႉၵၢင်ၵၢင်ၼၼ်ႉၼႃႇ။ ၸင်ႇဝႃႈ လၢႆးဝႆႉဝၢင်းၸႂ်ၵၢင်ၵၢင်ၼႆႉ ပဵၼ်ႁိုဝ်လႃႇ။ သဵင်တီႈဢၼ်ႁဝ်းလႆႈယိၼ်းယူႇမိူဝ်ႈလဵဝ်ၼႆႉ ႁူၼႆႉမီးတီႈၼႆႈ၊ သဵင်ၼႆႉလုၵ်ႉတီႈပုၼ်ႉမႃး။ သဵင်တီႈပုၼ်ႉၵေႃႈဢမ်ႇၸႂ်ႈ၊ ႁူတီႈၼႆႈၵေႃႈဢမ်ႇၸႂ်ႈ၊ မၼ်းယူႇၼႂ်းၵၢင်ၵႄႈသဵင်လႄႈႁူ။ လၢႆးဝႆႉဝၢင်းၸႂ် တေလႆႈဝႆႉတီႈၼၼ်ႈၼႃႇ။ ပေႃးတေမႃးဝႆႉတီႈႁူၼႆၵေႃႈ ပွင်ႇဝႃႈမၼ်းမႃးယႃႉတီႈယုၵ်ႉၶိုၼ်းၵူၺ်းၼင်ႇၵဝ်ႇ။ ပေႃးတေၵႂႃႇဝႆႉတီႈသဵင်ၼႆၵေႃႈ ပွင်ႇဝႃႈမၼ်းၵႂႃႇယႃႉတီႈယုၵ်ႉၶိုၼ်းၵူၺ်းၼင်ႇၵဝ်ႇ။ မၼ်းယူႇၼႂ်းရဝၢင်ႇၵၢင်ၵႄႈ ဢၼ်ႁူလႄႈသဵင်ၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆ ပေႃးမၼ်းၵႂႃႇၸမ်ပူၼ်ႉ ႁဝ်းထၢင်ႇဝႃႈ ၵိလေႇသႃႇၼႆႉ မၼ်းမီးတီႈၶႃ မီးတီႈတူဝ်။ ပေႃးႁဝ်းယၵ်ႉတီႈတူဝ်ယဝ်ႉၼႆ ပေႃးမၼ်းၸဵပ်းႁၢႆၵႂႃႇယဝ်ႉၵေႃႈ ႁဝ်းယုမ်ႇဝႃႈ မၼ်းပဵၼ်တြႃး။ ပေႃးဝႃႈႁဝ်းမႃးယၵ်ႉၼႆ ပေႃးမၼ်းသၼ်ႇယဝ်ႉၼႆတႄႉ ဢၼ်ၼၼ်ႉမၼ်းၶႂ်ႈပိူင်ႈဢိတ်းဢႃႈ ႁဝ်းတေလႆႈထွႆပွၵ်ႈမႃးၶိုၼ်း။ မၢင်ပွၵ်ႈႁဝ်းသမ်ႉထၢင်ႇၽိတ်းဝႃႈ ၵိလေႇသႃႇၼႆႉ မၼ်းမီးတီႈမၢၵ်ႇႁူဝ်ၸႂ်ၼႆႉ ၼႆ ပေႃးယၵ်ႉၶဝ်ႈယၵ်ႉၶဝ်ႈၼႆ မၼ်းသမ်ႉပဵၼ်ယုၵ်ႈဢၼ်ၼိုင်ႈၵူၺ်းၼင်ႇၵဝ်ႇ။ မၢၵ်ႇႁူဝ်ၸႂ်ၼၼ်ႉၵေႃႈ မၼ်းဢမ်ႇၸႂ်ႈမၢၵ်ႇႁူဝ်ၸႂ် ဢၼ်တီႈမၼ်းယူႇၼႂ်းၼႃႈဢူၵ်းႁဝ်းၼႆႉ ဢမ်ႇၸႂ်ႈ။ ၵေႃႈၼႆ ပေႃးႁဝ်းၵႂႃႇယၵ်ႉတီႈမၢၵ်ႇႁူဝ်ၸႂ် ဢၼ်ဝႃႈၼၼ်ႉ ၸႂ်မၼ်းၼႆႉ ၶႂ်ႈသၼ်ႇမႃး ၸႂ်ႁုၵ်ႉၸႂ်ႁၢႆႉ ၸႂ်ၶႂ်ႈတဵၼ်ႈၶႂ်ႈတွတ်ႇမႃး ၸႂ်ဢမ်ႇလီ။ ႁူဝ်ၸႂ်ၼႆႉ ပေႃးၶႂ်ႈၵီႈပဵၼ်ပွၵ်ႈပဵၼ်ၵမ်းၼႆႉ ဢၼ်တရႄႇမၼ်းၼႆႉ တၢင်းၼႃႈမၼ်းၼႆႉ ပေႃးမၼ်းၵႆႉႁဵတ်းယူႇတိၵ်းတိၵ်းၼႆႉ ပေႃးႁူဝ်ၸႂ်ၵီႈပႅတ်ႈၼႆႉ မၼ်းမေႃယွင်ႇ ဢၼ်ဝႃႈၼၼ်ႉ မၼ်းမေႃပဵၼ်လႆႈ။ ၵွပ်ႈပိူဝ်ႈႁဝ်းယူႇၼႂ်းၵၢင်ၵႄႈၵၢင်ၵၢင်ၼၼ်ႉၼႃႇ။ ဢၼ်ၼႆႉ ႁဝ်းပေႃးတွင်းဝႆႉဝႃႈ ဢၼ်ႁဝ်းယၢမ်ႈၽိုၵ်း သၽႃႇဝပဵၼ်လူႉမႃး သၽႃႇဝဢၼိၸ်ႉၸမႃးၼၼ်ႉၼႆႉ မၼ်းပႆႇထိုင်တီႈလႆႈတိူဝ်ႉ။ ပေႃးမိူဝ်ႈလႂ်လႄႈ ပႆႇႁူႉၸၵ်းတုၵ်ႉၶ ပႆႇႁူႉၸၵ်းဢၼတ်ႉတတိူဝ်ႉၼႆတႄႉ မၼ်းၸႂ်ႈဝႃႈ ၶိုၼ်ႈပဵၼ်ဝိပသ်သၼႃႇ။ မၼ်းယင်းယူႇၼႂ်းၵၢင်ၵႄႈ သမထလႄႈ ဝိပသ်သၼႃႇယူႇ။ သင်ဝႃႈမၼ်းလူႉႁၢႆၵႂႃႇၼႆၵေႃႈ တူဝ်လူႉၵႂႃႇလႄႈသင်၊ ဢၼ်ႁဝ်းယၵ်ႉတီႈမၼ်းပဵၼ်ၼၼ်ႉ လူႉၵႂႃႇလႄႈသင်၊ မၼ်းၵေႃႈယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇ။ သင်ဝႃႈယၵ်ႉတီႈၸႂ်လႄႈ ၸႂ်ၼၼ်ႉႁၢႆပႅတ်ႈၵႂႃႇၼၼ်ႉလႄႈသင်၊ မၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇ။ သင်ဝႃႈယၵ်ႉတီႈၸဵပ်းၼႆႉ မၼ်းၵႆႉမီးၼၼ်ႉၼႃႇ ၸဵပ်းၵႅၼ်ႇတူင်ႉတွတ်ႇၼႆႉသမ်ႉ ပေႃးႁဝ်းယၵ်ႉၵႂႃႇယၵ်ႉမႃး ႁဝ်းၵႂႃႇၸမ်မၼ်းပူၼ်ႉတီႈ ဢဝ်သတိဢွၼ်ႁူဝ်ၼမ်ပူၼ်ႉတီႈ ဢၼ်ၸဵပ်းၼၼ်ႉႁၢႆပႅတ်ႈလႄႈ မၼ်းၵေႃႈယင်းတိုၵ်ႉမီးသၽႃႇဝပဵၼ်လူႉၼႂ်းၸဵပ်းၼၼ်ႉၼင်ႇၵဝ်ႇ။ မၼ်းယင်းပႆႇပူၼ်ႉၼႂ်းၶၼ်ႇထႃႇႁႃႈပိူင်တိူဝ်ႉ၊ မၼ်းယင်းပဵၼ်သင်ႇၶတထၢတ်ႈယူႇ၊ မၼ်းယင်းပဵၼ်သင်ႇၶႃႇရယူႇ၊ မၼ်းဢမ်ႇၸႂ်ႈဝႃႈပဵၼ်ဢသင်ႇၶတထၢတ်ႈတိူဝ်ႉ။ ပေႃးဝႃႈမၼ်းယင်းတိုၵ်ႉပဵၼ်သင်ႇၶတယူႇ ပဵၼ်သင်ႇၶႃႇရယူႇၼႆတႄႉ မၼ်းၵေႃႈယင်းတိုၵ်ႉပၼ်ႇတူင်ႇယူႇၼႂ်းၶၼ်ႇထႃႇႁႃႈပိူင်ယူႇ၊ မၼ်းဢမ်ႇဢွၵ်ႇပူၼ်ႉလႆႈ ၼႂ်းၶၼ်ႇထႃႇႁႃႈပိူင်။ ၸင်ႇဝႃႈ ပဝ်ႉမၢႆဢၼ်သုင်သုတ်းၼႂ်းဝိပသ်သၼႃႇၼႆႉ မၼ်းတေလပ်းပႅတ်ႈၶၼ်ႇထႃႇ၊ မၼ်းၸင်ႇတေယဝ်ႉတူဝ်ႈလႆႈ။ တေႃႈၼင်ႇ ၼႂ်းသတိပထၢၼ်ႇသီႇ ၼႂ်းမႁႃႇသတိပထၢၼ်ႇသီႇၼႆႉၵေႃႈ မၼ်းၵေႃႈယင်းၸႅၵ်ႇၽႄဝႆႉသွင်ဢၼ်ၼႃႇ။ မၢင်ပွၵ်ႈ ၼႂ်းမႁႃႇသတိပထၢၼ်ႇသီႇ တီႈဢၼ်ပဵၼ်ပိင်းၺၢပ်ႈလႄႈသင်၊ မႁႃႇသတိပထၢၼ်ႇသီႇ တီႈပဵၼ်ပရမတ်ႉလႄႈသင်၊ ပေႃးဝႃႈပဵၼ်ပိင်းၺၢပ်ႈၼၼ်ႉ မၼ်းထၢင်ႇဝႃႈမၼ်းမီးၼမ်ႉမီးတူဝ် တူၺ်းတူဝ်ၵေႃႈလႆႈ ဢၼ်ႁဝ်းတေယၢမ်ႈၽိုၵ်းမႃး ႁဝ်းယၢမ်ႈၼႆႉ ႁဝ်းပႆၼႆႉ ႁဝ်းမၢတ်ႈမၢႆတွင်းၸွမ်းၵူႈၵမ်းၵူႈၵမ်းၼႆႉ ဢၼ်ၼႆႉမၼ်းပဵၼ်ၵႃႇယ ၼႂ်းသတိပထၢၼ်ႇ ၼႂ်းပိင်းၺၢပ်ႈ ယၢၵ်ႈတူၺ်းၸႂ်ၵူႈၸိူဝ်ႉၵူႈလွင်ႈ မိူဝ်ႈၼင်ႈမိူဝ်ႈၵိၼ် မိူဝ်ႈၸုၵ်းမိူဝ်ႈပႆ တူၺ်းၸႂ်ယူႇ။ ဢၼ်ၼႆႉၵေႃႈပဵၼ်သတိပထၢၼ်ႇ ၼႂ်းပိင်းၺၢပ်ႈ။ ယၢၵ်ႈတူၺ်းဝေႇတၼႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး မၢင်ပွၵ်ႈတုၵ်ႉၶ မၢင်ပွၵ်ႈသုၶ ၸိူဝ်းၼႆႉ ဢၼ်ၼႆႉၵေႃႈ မၼ်းယင်းတိုၵ်ႉပဵၼ် ၼႂ်းသတိပထၢၼ်ႇ ၼႂ်းပိင်းၺၢပ်ႈယူႇ။ ၵမ်းၼႆႉ ယၢၵ်ႈတူၺ်းၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းမီးသင်တႄႉလူး ဢုပ်ႉပိူင်ႇလႆႈတႄႉလူးၼႆ ပေႃးဝႃႈႁၼ်လႄႈ တိုၼ်းၸုၵ်းတိုၼ်းယၢင်ႈ တိုၵ်ႉပႆလႄႈ ဝူၼ်ႉယူႇၸိူင်ႉၼႆတိၵ်းတိၵ်းၼႆၸိုင် မၼ်းတိုၵ်ႉပဵၼ်သတိပထၢၼ်ႇ ၼႂ်းပိင်းၺၢပ်ႈ။ သတိပထၢၼ်ႇ ဢၼ်တီႈမႃးၼႂ်းသုတ်ႉတၼ်ႇတႃႇ ၵမ်းၼႆႉ သတိပထၢၼ်ႇ ၼႂ်းတူဝ်ပရမတ်ႉတႄႉတႄႉၼႆႉ ဢဝ်တူဝ်ႁဝ်းထူပ်းၵမ်းလဵဝ်။ ယၢၵ်ႈတူၺ်းဢၼ်ၸဵပ်းၵူၼ်ႈၶိုၼ်ႈမူၺ်ႈၵႅၼ်ႇၼႆႉ ၼႂ်း 2 ၸူဝ်ႈမူင်း 3 ၸူဝ်ႈမူင်းၼၼ်ႉၼႃႇ တူၺ်းၵႂႃႇတိၵ်းတိၵ်း။ ပေႃးတူၺ်းၵႂႃႇတိၵ်းတိၵ်းယဝ်ႉၵေႃႈ ႁႂ်ႈႁဝ်းဝူၼ်ႉဝၢင်းၵႂႃႇတိၵ်းတိၵ်း လွင်ႈၵႃႇယႃႇလႄႈသင် လွင်ႈၸိတ်ႉတလႄႈသင် လွင်ႈဝေႇတၼႃႇလႄႈသင် လွင်ႈထမ်ႇမႃႇၼၼ်ႉလႄႈသင် ဢၼ်ၼႆႉႁွင်ႉဝႃႈ မၼ်းၵေႃႈသမ်ႉၶိုၼ်းမႃးယဝ်ႉတီႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ဢၼ်ႁၼ်ယူႇၼႆႉ ပဵၼ်ၵႃႇယႃႇၼုပသ်သၼႃႇသတိပထၢၼ်ႇ၊ ဢၼ်ႁူႉယူႇၼၼ်ႉပဵၼ် ၸိတ်ႉတႃႇၼုပသ်သၼႃႇသတိပထၢၼ်ႇ၊ ဢၼ်ႁပ်ႉဢဝ်ၼၼ်ႉၼႆႉပဵၼ် ဝေႇတၼႃႇၼုပသ်သၼႃႇသတိပထၢၼ်ႇ၊ ဢၼ်ဝၢင်းလႆႈၼၼ်ႉၼႆႉပဵၼ် ထမ်ႇမႃႇၼုပသ်သၼႃႇသတိပထၢၼ်ႇ။ ဢၼ်ၼႆႉႁွင်ႉဝႃႈမၼ်းပဵၼ် သတိပထၢၼ်ႇၼႂ်းပရမတ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ထၢင်ႇဝႃႈႁဝ်းတေၵႂႃႇၼိပ်ႉပၢၼ်ႇ ႁဝ်းသမ်ႉၵႂႃႇပဵၼ်သၢင်ၼႆၼၼ်ႉၼႃႇ။ ပေႃးႁဝ်းလပ်းလုပ်ႈလႆႈ ႁဝ်းထၢင်ႇဝႃႈ မၼ်းၼိပ်ႉပၢၼ်ႇၼႆႉ မၼ်းမီးတီႈလုပ်ႈ၊ ထၢင်ႇဝႃႈၼိပ်ႉပၢၼ်ႇၼႆႉ မၼ်းမီးတီႈၸႂ်။ မၼ်းၵေႃႈယင်းတိုၵ်ႉမီးသင်ႇၶႃႇရ မၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇ။ ဝေႇတၼႃႇလူႉပဵၼ်လူႉသုတ်း တတ်းပုတ်းၵႂႃႇၸူဝ်ႈၵႅပ်ႉၸူဝ်ႈၶၢဝ်းယဝ်ႉၵေႃႈ ဢတ်ႉတၵႂႃႇၼွၼ်းလပ်းဝႆႉၵႆၵႆ။ ပေႃးဢဝ်ၼႂ်းမၵ်ႉတြႃး ၽူဝ်ႇတြႃးဝႃႈ ပေႃးဢဝ်ၼႂ်းၼိပ်ႉပၢၼ်ႇဢၼ်တႄႉဝႃႈၼၼ်ႉ ဝေႇတၼႃႇလူႉ ပဵၼ်လူႉၽုတ်း ပဵၼ်လူႉသုတ်း ဢၼုလေႃးမၺၢၼ်ႇၵိူတ်ႇ ဢတ်ႉတတိတ်ႉထိၵိူတ်ႇမႃး တတ်းပႅတ်ႈ။ ပေႃးမၵ်ႉတတ်းယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် တတ်းပႅတ်ႈၵိလေႇသႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် ၼိရေႃးထသဵတ်ႈၸႃႇ။ ၼိပ်ႉပၢၼ်ႇဢၼ်တႄႉတႄႉမၼ်းၼႆႉၼႆ ဢတိၵႃႇလပူၼ်ႉမႃးၵေႃႈ ဢမ်ႇမီး ဢမ်ႇမီးဢႃႈ ၸႂ်ဢၼ်တေၽူင်ႉၽူင်ႉပိဝ်ၵႂႃႇ။ ဢၼႃႇၵၢတ်ႈၼၼ်ႉၵေႃႈ ဢမ်ႇမီး၊ ပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉၵေႃႈ ဢမ်ႇမီး၊ တိုင်းဢတိတ်ႉၵႃႇလ ပူၼ်ႉမႃးလႄႈသင် ဢၼႃႇၵၢတ်ႈလႄႈသင် ပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉၵေႃႈ ဢမ်ႇမီး။ ၵွပ်ႈပိူဝ်ႈသင်ၼႃႇ မၼ်းပဵၼ် ဢသင်ႇၵတထၢတ်ႈ။ ပွင်ႇဝႃႈ မၼ်းဢမ်ႇႁဵတ်းၵၢၼ်ၼႆဝႃႇ၊ လွင်ႈၸႂ်ၽူင်ႉၸႂ်ပိဝ် လွင်ႈတၢင်းသိုပ်ႇပဵၼ်သိုပ်ႇလူႉ သင်ႇၶႃႇရၼႆႉ မၼ်းၵိုတ်းပႅတ်ႈယဝ်ႉဢႃႈ။ ပိူၼ်ႈႁွင်ႉဝႃႈ ပဝ်ႇဝဝ်းယဵၼ်ဝႆႉ။ ပေႃးဢမ်ႇမီးၵၢၼ်သင်ၼႆၵေႃႈ ၵတ်းၵတ်းယဵၼ်ယဵၼ်ဝႆႉ၊ ဢမ်ႇၵႂႃႇဝူၼ်ႉ ဢမ်ႇလူဝ်ႇၵႂႃႇမႆႈ ဢမ်ႇလႆႈၵႂႃႇမႆႈၸႂ်သင်ဢႃႈ။ တၢင်းလင်တၢင်းၼႃႈ တီႈမၼ်းပဵၼ်ယူႇ ၽွင်းယၢမ်းလဵဝ်ၼႆႉ ၼၼ်ႉပိူၼ်ႈႁွင်ႉဝႃႈႁိုဝ် ၽလသမႃႇပတ်ႉ။ ပေႃးဝၢင်းႁူဝ်ၵႂႃႇၼႆၵေႃႈ မၼ်းၵေႃႈၶဝ်ႈၵႂႃႇၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈဝၼ်းသွင်ဝၼ်း။ ပေႃးဢမ်ႇမီးၵၢၼ်မႃးသုၵ်ႉယုင်ႈၼႆၵေႃႈ ဢၢၼ်ႇႁူဝ်လိူၼ်ႁူဝ်ပီမၼ်းၼႃႇ မၼ်းၵေႃႈၵတ်းယဵၼ်ၸိူင်ႉၼၼ်။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼိပ်ႉပၢၼ်ႇဢၼ်တႄႉ။ ၼိပ်ႉပၢၼ်ႇတွၼ်ႈၼိုင်ႈၼႃႇ ဢမ်ႇၸႂ်ႈဝႃႈပဵၼ်ၼိပ်ႉပၢၼ်ႇဢရထၽူဝ်ႇတိူဝ်ႉ၊ ၼိပ်ႉပၢၼ်ႇတႃႇတေပဵၼ်သေႃးတႃႇပၼ်ႇၵူၺ်းၼင်ႇၵဝ်ႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ ႁဝ်းထၢင်ႇဝႃႈ ပေႃးမၼ်းပဵၼ်လူႉၵေႃႈ မၼ်းပဵၼ်တြႃး။ တီႈတႄႉ ပေႃးဢဝ်ၼႂ်းဝိပသ်သၼႃႇဝႃႈၼႆႉ မၼ်းပဵၼ်ဝေႇတၼႃႇလူႉဢၼ်ၼိုင်ႈၵူၺ်းၼႃႇ။ ပေႃးတေဢဝ်ၼႂ်းၶၼ်ႇထႃႇတင်းႁႃႈဝႃႈတႄႉ မၼ်းတိုၵ်ႉပဵၼ် သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ။ သင်ႇၶႃႇရၼႆႉ မၼ်းတိုၵ်ႉပဵၼ်ဢၼိၸ်ႉၸႃႇၵူၺ်း။ ပေႃးႁဝ်းမႃးယၵ်ႉတူၺ်းၼႂ်းတူဝ် တီႈမၼ်းလူႉၵႂႃႇၼႂ်းတူဝ်ၼၼ်ႉ မၼ်းပဵၼ်သင်။ ရူႇပၶၼ်ႇထႃႇ ဢၼိၸ်ႉၸႃႇ။ ပေႃးဝႃႈမၼ်းလူႉၵႂႃႇတီႈၸႂ် မၼ်းပဵၼ်သင်။ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ။ ပေႃးဝႃႈမၼ်းၸဵပ်းၼၼ်ႉ မၼ်းႁၢႆၵႂႃႇလူး ပဵၼ်သင်။ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ။ တီႈဢၼ်မၼ်းၵႂႃႇတွင်းဝႆႉ တီႈၼိုင်ႈတီႈလဵဝ်ၼၼ်ႉလူး၊ ပေႃးဝႃႈမၼ်းယူႇယူႇလႄႈ ႁၢႆၵႂႃႇၼၼ်ႉလူး ပဵၼ်သင်။ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ။ ၵေႃႈၼႆ ပေႃးဝႃႈမၼ်းတုၵ်ႉၶသႅၼ်သဵင်ႈသဵင်ႈၵႂႃႇ တုၵ်ႉၶထိုင်ဢူၵ်းထိုင်ၸႂ် တေႃႇထိုင်တုၵ်ႉၶၼၼ်ႉ ပေႃးသုတ်းၵႂႃႇ တုၵ်ႉၶသုတ်းၵေႃႈ ဢမ်ႇပႆႇယဝ်ႉၼႃႇ၊ ၸဵပ်းသုတ်းၵေႃႈ ဢမ်ႇပႆႇယဝ်ႉၼႃႇ။ ပေႃးဝႃႈတုၵ်ႉၶသုတ်းၼႆႉ မၼ်းတိုၵ်ႉပဵၼ်သင်လႃႇ။ ရူႇပၶၼ်ႇထႃႇတုၵ်ႉၶ၊ ဝိၺ်ႇၺႃႇၼၶၼ်ႇထႃႇတုၵ်ႉၶ၊ ဝေႇတၼႃႇၼၶၼ်ႇထႃႇတုၵ်ႉၶ၊ သၺ်ႇၺႃႇၼၶၼ်ႇထႃႇတုၵ်ႉၶ၊ သင်ႇၶႃႇရၼၶၼ်ႇထႃႇတုၵ်ႉၶလႄႈ မၼ်းယင်းတိုၵ်ႉမီးသင်ႇၶႃႇရ မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇ၊ မၼ်းဢမ်ႇလူႉတႄႉတႄႉ။ ပေႃးမၼ်းၼင်ႈၵေႃႈ သမ်ႉၸဵပ်းၶိုၼ်း၊ မၼ်းၼင်ႈၵေႃႈ သမ်ႉတုၵ်ႉၶၶိုၼ်း၊ ပေႃးမၼ်းၸၢမ်းတူၺ်းၸၢမ်းလႆႈၵမ်းလဵဝ်။ မၢင်ပွၵ်ႈႁဝ်းဝႃႈ ၸဵပ်းမၼ်းႁၢႆၵႂႃႇ ပဵၼ်တြႃးယဝ်ႉၼႆ ႁဝ်းသမ်ႉၶိုၼ်းမႃးၼင်ႈတူၺ်းတၢင်ႇသုင်သုင်တႄႉ။ ပေႃးဝႃႈမၼ်းယင်းတိုၵ်ႉၸဵပ်းယူႇၼႆ ပွင်ႇဝႃႈ ဢတ်ႉတယင်းမီးယူႇ။ ဢတ်ႉတ တီႈဢၼ်ႁဝ်းယၢမ်ႈႁဵတ်းဝႆႉၼႆႉ မၼ်းၼွၼ်းလပ်းဢႃႈ။ ၼင်ႇႁိုဝ်လႄႈ မၼ်းပေႃးတေတိုၼ်ႇၼႆၵေႃႈ ႁဝ်းလူဝ်ႇပိၼ်ႇတၢင်းမၼ်းၼႃႇ။ ၵွပ်ႈပိူဝ်ႈႁဝ်းယၢင်ႈတၢင်းမၼ်းလိုၼ်ႈယဝ်ႉလူး။ မၼ်းၵေႃႈႁိုဝ်ၼႃႇ ပေႃးႁဝ်းယၢမ်ႈၵႂႃႇယၢမ်ႈမႃးၼၼ်ႉ မိူၼ်ၼင်ႇႁဝ်းလုၵ်ႉတီႈၼႆႈ ၵႂႃႇဝဵင်းတႃႈၶီႈလဵၵ်း ပေႃးၵူၼ်းယၢမ်ႈယူႇတီႈၼႆႈတႄႉ မွၵ်ႈၵႃႈ 15 မိၼိတ်ႉၵေႃႈ ထိုင်ဢႃႈ တႃႈၶီႈလဵၵ်း။ ၵူၺ်းၵႃႈ ပေႃးၵူၼ်းယၢမ်ႈ ယၢမ်ႈၵႂႃႇယၢမ်ႈမႃးတႄႉ ဢၢပ်ႈၵႆၼႃႇ။ ၵွပ်ႈပိူဝ်ႈဢမ်ႇပႆႇႁူႉသဵၼ်ႈတၢင်းမၼ်းလီၼႃႇ။ ၵႆဝႃႈၵႆၼႆႉ မိူၼ်တၵႃႇမိူင်းၽူင်းၶဝ်မႃးၼၼ်ႉၼႃႇ လုၵ်ႉတီႈမိူင်းၽူင်းမႃး ဢလူဝ်း ၸွင်ႇသူၼႆႉၵႆၼႃႇလူးၼႆ ၶွင်လုၵ်ႉမိူင်းၽူင်းမႃးၼေႃႈ ၵေႃႈယင်းဝႃႈၵႆလႃႈ။ ပေႃးလုၵ်ႉတႃႈၶီႈလဵၵ်းမႃးလႄႈ ၸမ်ၼင်ႇၵဝ်ႇ မၼ်းၵေႃႈပဵၼ်ၸိူင်ႉၼၼ်ၼင်ႇၵဝ်ႇ။ ပေႃးႁဝ်းပိၼ်ႇတၢင်းမၼ်းယဝ်ႉၼႆၵေႃႈ မၼ်းၸဵပ်းၶိုၼ်းၼႃႇ။ ပေႃးဝႃႈမၼ်းယင်းတိုၵ်ႉၸဵပ်းၶိုၼ်းၼႆ တုၵ်ႉၶၶိုၼ်းၼႆၼႆႉ ပွင်ႇဝႃႈမၼ်းယင်းၶမ်ဝႆႉယူႇ ၼႂ်းၶၼ်ႇထႃႇႁႃႈပိူင်ယူႇ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇႁူႉဝႃႈ မိူဝ်ႈလႂ်လႄႈ မၼ်းဢမ်ႇႁၼ်ဢၼတ်ႉတတိူဝ်ႉၼႆၸိုင် မၼ်းယင်းတိုၵ်ႉတေပဵၼ် ဢၼိၸ်ႉၸ တုၵ်ႉၶ တိၵ်းတိၵ်းဢႃႈ။ မၼ်းတေပဵၼ် သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ မၼ်းယင်းပႆႇႁွတ်ႈထိုင်တီႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇတိူဝ်ႉ။ ၵူၺ်းၵႃႈ ၽွၼ်းလီ ၽွၼ်းလီမၼ်းၼၼ်ႉ ပဵၼ်ႁိုဝ်လႃႇ၊ မၼ်းတေမီးလွင်ႈတၢင်းသမႃႇတိထိ ၵိူတ်ႇၶိုၼ်ႈၼႃႇ။ ဢေႃႈ ၸဵပ်းၼႆႉ တုၵ်ႉၶၼႆႉ ပေႃးႁဝ်းယၢၵ်ႈဝူၼ်ႉတႄႉၵေႃႈ ႁၢႆတႄႉလူးၼႆ။ ၵူၺ်းၵႃႈ မၼ်းထိုင်တီႈၵိလေႇသႃႇတူၵ်းၼႃႇ။ ဢၼ်ၼႆႉ ႁဝ်းပေႃးပွင်ႇဝႆႉ ႁဝ်းၵႂႃႇယၢၵ်ႈၸဵပ်း ၸဵပ်းႁၢႆၼႆႉ ပဵၼ်တြႃးၵေႃႈ ဢမ်ႇပႆႇၸႂ်ႈ။ ႁဝ်းၵႂႃႇယၢၵ်ႈတုၵ်ႉၶလႄႈ တုၵ်ႉၶမၼ်းပေႃးႁၢႆၵႂႃႇလႄႈ ပဵၼ်တြႃးၵေႃႈ ဢမ်ႇၸႂ်ႈ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇယၢၵ်ႈၶၼ်ႇထႃႇ တီႈဢၼ်မၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဝႃႈ ဢၼုလေႃးမၺၢၼ်ႇၼၼ်ႉ ပေႃးႁဝ်းဢမ်ႇပႆႇတတ်းပႅတ်ႈတူဝ်ၼၼ်ႉၼၼ်ႉ ပေႃးဝႃႈၸႂ်ထၢတ်ႈႁူႉတူဝ်ၼႆႉ ၼႂ်းၵၢင်ၵႄႈ တူဝ်လႄႈၸႂ်ၼၼ်ႉ တူဝ်ၵေႃႈပဵၼ်တူဝ်လူးၼေႃႈ၊ တူဝ်ၼႆႉမၼ်းႁဵတ်းၵၢၼ်ၼႃႇ၊ ယုၵ်ႈၼႆႉမၼ်းႁဵတ်းၵၢၼ်ၼႃႇ၊ ၸႂ်ဢၼ်တီႈမၼ်းႁပ်ႉဝေႇတၼႃႇၼၼ်ႉၼႃႇ။ ပေႃးတေဢဝ်ဝႃႈ ၸဵပ်းႁၢႆ တုၵ်ႉၶႁၢႆ မၼ်းပဵၼ်တြႃးႁႃႉ၊ မၼ်းဢမ်ႇၸႂ်ႈ၊ မၼ်းပဵၼ်ဝေႇတၼႃႇလူႉၼႆ။ ဢၼ်မၼ်းပဵၼ်တြႃးၼၼ်ႉလူး မၼ်းသမ်ႉပဵၼ်သင်လႃႇ၊ မၼ်းတေလပ်းတီႈဢၼ်ထၢတ်ႈႁူႉဢွၼ်တၢင်းၼႃႇ၊ ၸႂ်ဢၼ်ႁူႉၼၼ်ႉၼႃႇ။ ပေႃးဝႃႈၸႂ်ၼႆႉႁူႉယဝ်ႉၼႆ ဢၼ်ဝေႇတၼႃႇ ဢၼ်ၸဵပ်းၼၼ်ႉၵေႃႈ မၼ်းႁၢႆပႅတ်ႈလႃႈ။ ပေႃး